မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇၼွၵ်ႈမိူင်း ဢၼ်တႅမ်ႈတၢင်ႇဝႆႉဝႃႈ ဝၢႆးသေ ဢိတ်ႇသရေး ယိုဝ်းသႂ်ႇမိူင်းလေႇပႃႇၼွၼ်ႇယဝ်ႉ လွင်ႈဢုပ်ႇဢူဝ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇ လႆႈၶၢႆႉၵႂႃႇ ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ထရမ်ႉ ဢမ်ႇႁၢၼ်ႉၸႂ်ၸွမ်း လွင်ႈဢၼ်ဢိတ်ႇသရေး တိုၵ်းတူပ်းမိူင်းလေႇပႃႇၼွၼ်ႇၼၼ်ႉ ႁဵတ်းႁႂ်ႈလွင်ႈၶဵင်ႈၶႅင် တီႈပွတ်းဢွၵ်ႇၵၢင်လႄႈ လွင်ႈဢုပ်ႇဢူဝ်းၼိဝ်းၶလီးယႃး ဢမေႇရိၵၢၼ်ႇလႄႈ ဢီႇရၢၼ်ႇ ဢၼ်မၼ်းလႆႈၶၢႆႉဝၼ်းမၼ်းၵႂႃႇ ဝႃႈၼႆၶႃႈ။ ပၢင်ဢုပ်ႇဢူဝ်း ဢၼ်လမ်ႇလွင်ႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇ တေဢုပ်ႇၵၼ်တီႈမိူင်းသုၺ်ႇသလႅၼ်ႇၼၼ်ႉ ၵိုင်ႇၵၢင်ႇ ဢမ်ႇမီးလွင်ႈတႅတ်ႈလႅဝ်သေ မီးလွင်ႈလႅၵ်ႈလၢႆႈမႃး ၵွၼ်ႇပႆႇတေဢုပ်ႇဢူဝ်းၵၼ်ၼၼ်ႉ တီႈႁႃႇရၢၼ်ႇ တုၵ်းယွၼ်းလွင်ႈႁပ်ႉပဝ်ႈ တီႈဝေႃႇသျိင်ႇတၼ်ႇ တႃႇတေၵိုတ်းယိုတ်းပၢင်တိုၵ်းလေႇပႃႇၼွၼ်ႇၼၼ်ႉပႃး ဝႃႈၼႆ။ ၽူႈမီးပုၼ်ႈၽွၼ်းၽၢႆႇၵၢၼ်မိူင်းဢီႇရၢၼ်ႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ CNN ဝႃႈ ပၢင်ဢုပ်ႇဢူဝ်း ဢၼ်တေၸတ်းႁဵတ်းဝၼ်းသုၵ်းၼၼ်ႉ လႆႈၶိုၼ်းယႃႉပႅတ်ႈသေ ယၢမ်းလဵဝ် လႆႈၶၢႆႉဝၼ်းမၼ်းဝႆႉ ၸူဝ်ႈၵႅပ်ႉယူႇယဝ်ႉ။ သိုပ်ႇလၢတ်ႈထႅင်ႈဝႃႈ တႃႇတေၵႄႈလိတ်ႈပၼ်ႁႃၼႆႉ ၽူႈယူႇၵၢင် ၽူႈဢုပ်ႇဢူဝ်းၶဝ် တိုၵ်ႉႁဵတ်းသၢင်ႈဝႆႉယူႇ။ ၽူႈဢုပ်ႇဢူဝ်းပိူင်လူင်ဢီႇရၢၼ်ႇလႄႈ ၽူႈၼမ်းသၽႃး မူဝ်ႇႁမ်ႇမတ်ႉ ၸႃႇပႃႇ ၵႃႇလီႇပၢတ်ႉ လၢတ်ႈဝႃႈ လွင်ႈဢုပ်ႇဢူဝ်းၵၼ်တင်းဢမေႇရိၵၢၼ်ႇၼၼ်ႉ တေသိုပ်ႇႁဵတ်းၵႂႃႇ ၼႂ်းၶိတ်ႇသၢႆလႅင် တီႈႁႃႇရၢၼ်ႇၼႆယဝ်ႉ။ မူဝ်ႇႁမ်ႇမတ်ႉ ပႃႇၸႃႇ ၵႃႇလီႇပၢတ်ႉ လၢတ်ႈဝႃႈ ႁဝ်းၶႃႈၸုၵ်းမၼ်ႈဝႆႉ တႃႇတေႁဵတ်းၸွမ်းငဝ်းလၢႆးလႄႈ သၢႆလႅင် တႃႇတေၸွမ်းလင်ၽွၼ်းလီဢီႇရၢၼ်ႇၼၼ်ႉယူႇၼႆယဝ်ႉ။ သင်ဝႃႈၽူႈၶဵၼ်ႁဵတ်းၼမ်ပူၼ်ႉတီႈၼႆ ၼိဝ်ႉမိုဝ်းႁဝ်းတေမီးၼိူဝ်ၶိူင်ႈၵွင်ႈၵၢင်ႇသေ ႁဝ်းတေဢမ်ႇဝႄႈ တႃႇတေတုမ်ႉတွပ်ႇၽူႈၶဵၼ်ႁၢဝ်ႈႁႅင်း ဝႃႈၼႆ။ မိူဝ်ႈဝၼ်းသုၵ်းၼၼ်ႉ သိုၵ်းဢိတ်ႇသရေးၶဝ် ပိုၼ်ၽၢဝ်ႇဝႃႈ ၶဝ်ယိုဝ်းသႂ်ႇတီႈယိူင်းဢၢၼ်း ဢၼ်မီးတီႈမိူင်းလေႇပႃႇၼွၼ်ႇ ပွတ်းၸၢၼ်းၼၼ်ႉ ၶိုၼ်းလဵဝ်ၼႆယဝ်ႉ။ သိုဝ်ႇၶၢဝ်ႇလူင်ပွင်ၸိုင်ႈမိူင်းလေႇပႃႇၼွၼ်ႇၶဝ် ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈဢိတ်ႇသရေးၶဝ် ဢဝ်ႁိူဝ်းမိၼ်ယိုဝ်းသႂ်ႇလႄႈ ၵူၼ်းတၢႆဢမ်ႇယွမ်း 18 ၵေႃႉ။ ၸုမ်းႁိတ်ႉပူႇလႃႉၵေႃႈ လၢတ်ႈဝႃႈ ၶဝ်လႆႈဢဝ်ၵူၼ်းသိုၵ်းဢိတ်ႇသရေး တၢႆႁႃႈၵေႃႉ တီႈမိူင်းလေႇပႃႇၼွၼ်ႇ ပွတ်းၸၢၼ်းမိူၼ်ၵၼ်။ လိၵ်ႈႁူမ်ႈမၢႆ ဢမေႇရိၵၢၼ်ႇ ဢီႇရၢၼ်ႇ မိူဝ်ႈဢွၼ်တၢင်း တေလႆႈလူင်းလၢႆးမိုဝ်းဝၼ်းသုၵ်း တီႈႁူင်းလိုဝ်ႈသဝ်းၼိူဝ်လွႆ ဢၼ်မီးၼိူဝ်ဝဵင်းလႃးသႅၼ်ႇ မိူင်းသုၺ်ႇသလႅၼ်ႇၼၼ်ႉ။ ၽိူၼ်လိၵ်ႈၼၼ်ႉ ဢီႇရၢၼ်ႇ လူင်းလၢႆးမိုဝ်းဝႆႉတီႈႁႃႇရၢၼ်ႇသေ ထရမ်ႉသမ်ႉ လူင်းလၢႆးမိုဝ်းတီႈဝဵင်းဝေႃႇသျိင်ႇတၼ်ႇသေတႃႉ ပၢင်ၶႄႉၶဵင်ႇၼႆႉ တေတႄႇၶၢဝ်းတၢင်းဢုပ်ႇဢူဝ်းၵၼ် တႃႇၶၢဝ်းတၢင်း 60 ဝၼ်း။ ၽိူဝ်ႇဝႃႈ ဝၢႆးသေ ဢိတ်ႇသရေး ယိုဝ်းသႂ်ႇမိူင်းလေႇပႃႇၼွၼ်ႇယဝ်ႉ ပၢင်ဢုပ်ႇဢူဝ်းၼႆႉ တေတႄႇၶိုၼ်းမိူဝ်ႈလႂ်တီႈလႂ် ဢၼ်ဝႃႈၼၼ်ႉ ပႆႇၸၢင်ႈလၢတ်ႈလႆႈ။ ၵႅမ်ၸွမ်ပွင်ၸိုင်ႈဢမေႇရိၵၢၼ်ႇၵေႃႈ ၶၢႆႉဝၼ်းလွင်ႈဢၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းသဝိတ်ႉသလႅၼ်ႇ ၸူဝ်ႈၵႅပ်ႉသေ လၢတ်ႈဝႃႈ တႃႇတေဢုပ်ႇဢူဝ်းဢီႇရၢၼ်ႇၼၼ်ႉ တူဝ်ႈတၼ်းဝႆႉယူႇ။ မိူင်းဢၼ်ပဵၼ်ၵၢင် မိူၼ်ၼင်ႇ ပႃႇၵိတ်ႉသတၢၼ်ႇလႄႈ ၵႃႇတႃႇၵေႃႈ လၢတ်ႈဝႃႈ ႁၢင်ႈႁႅၼ်းဝႆႉယူႇ ဝႃႈၼႆၶႃႈဢေႃႈ။ ဢိတ်ႇသရေးမၼ်းၵေႃႈ တေဢမ်ႇၶႂ်ႈၵိုတ်းယိုတ်းပၢင်တိုၵ်းငၢႆႈငၢႆႈၶႃႈၼေႃႈ။ သင်ၸိူဝ်ႉဝႃႈ မိူင်းလႂ်ၵႂႃႇတုမ်ႉတိူဝ်ႉမၼ်း ဢွၼ်တၢင်းပၼ်ၼႆၸိုင် မၼ်းၵေႃႈတေယိုဝ်းၶိုၼ်းတဵမ်တီႈၶႃႈ။